တီႇဢူဝ်ႇၼႆႉ ၶႃႈတေမႃးသွၼ်ပၼ်လိၵ်ႈတႆးၶႃႈၼေႃႈ။ မိူဝ်ႈလဵဝ်သွၼ်ထိုင်တူဝ်ၽႅတ်ႉသဵင်ၶၢတ်ႇ ၵၢၼ်သွၼ်မႆႉဢုတ်ႇၼႆႉၶႃႈၼေႃႈ။ ယဝ်ႉၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ပၼ်ၵူႈၵမ်းသွင်ၵမ်းၶႃႈၼေႃႈ။ တႃႇႁႂ်ႈပီႈၼွင်ႉတႆးၶဝ် တေလႆႈမႃးသွၼ်ၵၼ်ၸွမ်းမၼ်း ၵူႈဝၼ်းၵူႈဝၼ်းၶႃႈၼေႃႈ။ ဢေႃႈၶႃႈ သိုပ်ႇဢဝ်တီႈၶေႃႈ 11 ၶႃႈၼေႃႈ။ ၽ တိုတ်ႉ တ ၽႅတ်ႈ ၽုတ်၊ ၽ တိုတ်ႉ တ ၽႅတ်ႈ ယၵ်း ၽုတ်ႇ၊ ၽ တိုတ်ႉ တ ၽႅတ်ႈ ယၵ်းၸမ်ႈ ၽုတ်ႈ၊ ၽ တိုတ်ႉ တ ၽႅတ်ႈ ၸမ်ႈၼႃႈ ၽုတ်း၊ ၽ တိုတ်ႉ တ ၽႅတ်ႈ ၸမ်ႈတႂ်ႈ ၽုတ်ႉ၊ ၽ တိုတ်ႉ တ ၽႅတ်ႈ ယၵ်းၶိုၼ်ႈ ၽုတ်ႊ။ ၽုတ် ၽုတ်ႇ ၽုတ်ႈ ၽုတ်း ၽုတ်ႉ ၽုတ်ႊ။ ၶေႃႈ 12 ၾ တိုတ်ႉ တ ၽႅတ်ႈ ၾုတ်၊ ၾ တိုတ်ႉ တ ၽႅတ်ႈ ယၵ်း ၾုတ်ႇ၊ ၾ တိုတ်ႉ တ ၽႅတ်ႈ ယၵ်းၸမ်ႈ ၾုတ်ႈ၊ ၾ တိုတ်ႉ တ ၽႅတ်ႈ ၸမ်ႈၼႃႈ ၾုတ်း၊ ၾ တိုတ်ႉ တ ၽႅတ်ႈ ၸမ်ႈတႂ်ႈ ၾုတ်ႉ၊ ၾ တိုတ်ႉ တ ၽႅတ်ႈ ယၵ်းၶိုၼ်ႈ ၾုတ်ႊ။ ၾုတ် ၾုတ်ႇ ၾုတ်ႈ ၾုတ်း ၾုတ်ႉ ၾုတ်ႊ။ ၶေႃႈ 13 မ တိုတ်ႉ တ ၽႅတ်ႈ မုတ်၊ မ တိုတ်ႉ တ ၽႅတ်ႈ ယၵ်း မုတ်ႇ၊ မ တိုတ်ႉ တ ၽႅတ်ႈ ယၵ်းၸမ်ႈ မုတ်ႈ၊ မ တိုတ်ႉ တ ၽႅတ်ႈ ၸမ်ႈၼႃႈ မုတ်း၊ မ တိုတ်ႉ တ ၽႅတ်ႈ ၸမ်ႈတႂ်ႈ မုတ်ႉ၊ မ တိုတ်ႉ တ ၽႅတ်ႈ ယၵ်းၶိုၼ်ႈ မုတ်ႊ။ မုတ် မုတ်ႇ မုတ်ႈ မုတ်း မုတ်ႉ မုတ်ႊ။ ၶေႃႈ 14 ယ တိုတ်ႉ တ ၽႅတ်ႈ ယုတ်၊ ယ တိုတ်ႉ တ ၽႅတ်ႈ ယၵ်း ယုတ်ႇ၊ ယ တိုတ်ႉ တ ၽႅတ်ႈ ယၵ်းၸမ်ႈ ယုတ်ႈ၊ ယ တိုတ်ႉ တ ၽႅတ်ႈ ၸမ်ႈၼႃႈ ယုတ်း၊ ယ တိုတ်ႉ တ ၽႅတ်ႈ ၸမ်ႈတႂ်ႈ ယုတ်ႉ၊ ယ တိုတ်ႉ တ ၽႅတ်ႈ ယၵ်းၶိုၼ်ႈ ယုတ်ႊ။ ယုတ် ယုတ်ႇ ယုတ်ႈ ယုတ်း ယုတ်ႉ ယုတ်ႊ။ ၶေႃႈ 15 လ တိုတ်ႉ တ ၽႅတ်ႈ လုတ်၊ လ တိုတ်ႉ တ ၽႅတ်ႈ ယၵ်း လုတ်ႇ၊ လ တိုတ်ႉ တ ၽႅတ်ႈ ယၵ်းၸမ်ႈ လုတ်ႈ၊ လ တိုတ်ႉ တ ၽႅတ်ႈ ၸမ်ႈၼႃႈ လုတ်း၊ လ တိုတ်ႉ တ ၽႅတ်ႈ ၸမ်ႈတႂ်ႈ လုတ်ႉ၊ လ တိုတ်ႉ တ ၽႅတ်ႈ ယၵ်းၶိုၼ်ႈ လုတ်ႊ။ လုတ် လုတ်ႇ လုတ်ႈ လုတ်း လုတ်ႉ လုတ်ႊ။ ၶေႃႈ 11 ထႅင်ႈၵမ်းၶႃႈၼေႃႈ။ ၾုတ် ၾုတ်ႇ ၾုတ်ႈ ၾုတ်း ၾုတ်ႉ ၾုတ်ႊ။ ၶေႃႈ 12 ၾုတ် ၾုတ်ႇ ၾုတ်ႈ ၾုတ်း ၾုတ်ႉ ၾုတ်ႊ။ ၶေႃႈ 13 မုတ် မုတ်ႇ မုတ်ႈ မုတ်း မုတ်ႉ မုတ်ႊ။ ၶေႃႈ 14 ယုတ် ယုတ်ႇ ယုတ်ႈ ယုတ်း ယုတ်ႉ ယုတ်ႊ။ ၶေႃႈ 15 လုတ် လုတ်ႇ လုတ်ႈ လုတ်း လုတ်ႉ လုတ်ႊ။ 11 ထႅင်ႈၵမ်းၶႃႈၼေႃႈ။ ၾုတ် ၾုတ်ႇ ၾုတ်ႈ ၾုတ်း ၾုတ်ႉ ၾုတ်ႊ။ ၶေႃႈ 13 ၶေႃႈ 14 12 ၶႃႈၼေႃႈ။ ၾုတ် ၾုတ်ႇ ၾုတ်ႈ ၾုတ်း ၾုတ်ႉ ၾုတ်ႊ။ ၶေႃႈ 13 မုတ် မုတ်ႇ မုတ်ႈ မုတ်း မုတ်ႉ မုတ်ႊ။ ၶေႃႈ 14 ယုတ် ယုတ်ႇ ယုတ်ႈ ယုတ်း ယုတ်ႉ ယုတ်ႊ။ ၶေႃႈ 15 လုတ် လုတ်ႇ လုတ်ႈ လုတ်း လုတ်ႉ လုတ်ႊ။ ဢေႃႈၶႃႈ မႂ်ႇသုင်ၶႃႈ ယိၼ်းလီႁပ်ႉတွၼ်ႈၵူႈၵေႃႉၶႃႈၼေႃႈ။